ၵျၢမ်းသုၵ်ႉတၢမ်ႇ ၵၼၢၼ်းလူင် 2။ ႁူဝ်ၶေႃႈ ၺၢၼ်ႇဢၼ်ပၼ်ဢၵျူဝ်း တူၼ်ႈၸႂ်ၵူၼ်း။ ၵၼၢၼ်းဢွၼ်ႇ 1 တေႃႇထိုင် 22။ လုၵ်ႈၸၢႆးၵဝ်ဢိူၺ်း၊ ပေႃးမႂ်းႁပ်ႉတုင်းဢဝ်ၵႂၢမ်းၵဝ်လႄႈ ဢဝ်ပိင်းၺၢပ်ႈၵဝ်တင်းလၢႆ သွင်းသႂ်ႇဝႆႉၵႃႈၼႂ်းမႂ်း တေႃႇထိုင်ႁွတ်ႈ ထမ်ႇပေႃး ဝၢႆႇႁူႁႄႈႁူ ၸူးၺၢၼ်ႇလႄႈ ပႃးတင်းၸႂ်ႁႃဢဝ်ပိင်ႇၺႃႇလႄႈ ပေႃးမႂ်းႁွင်ႉႁႃၺၢၼ်ႇဢၼ်ၸၢၵ်ႇၽႄ ၵဵဝ်ႇသဵင်မႂ်း ပုၼ်ႈတၢင်းႁူႉႁၼ်၊ ပေႃးမႂ်းႁႃဢဝ်မၼ်း မိူၼ်ၸိူင်ႉၼင်ႇႁႃငိုၼ်းၼၼ်ႉလႄႈ သွၵ်ႈႁႃမၼ်း မိူၼ်ၸိူင်ႉၼင်ႇသွၵ်ႈႁႃၽၢၼ်ႇတႃႇဢၼ်သိူင်ႇဝႆႉလပ်းဝႆႉၼၼ်ႉၸိုင်၊ မႂ်းတၵ်းႁူႉၸႅင်ႈသၽေႃး ဢၼ်ၵူဝ်ႁႄထႃႇဝရႃႉၽြႃးလႄႈ တဵမ်ဝႆႉတင်းၺၢၼ်ႇဢၼ်ႁူႉၸၵ်းၽြႃးပဵၼ်ၸဝ်ႈဢေႃႈ။ လွင်ႈမၼ်းၸမ်ႉ ထႃႇဝရႃႉၽြႃး ၸၢင်ႈပၼ်ပိင်ႇၺႃႇလႄႈၺၢၼ်ႇ ဢိၵ်ႇတင်း ဢၼ်ႁူႉလႆႈၸႅင်ႈလႆႈၼၼ်ႉ ႁႂ်ႈဢွၵ်ႇပဵၼ်မႃး ၵႃႈၼႂ်းသူပ်းမၼ်းၸဝ်ႈဢေႃႈ။ မၼ်းၸဝ်ႈသိမ်းဝႆႉ တၢင်းဢၼ်ၸွႆႈထႅမ် ၵမ်ႉထွၵ်ႈၼၼ်ႉဝႆႉ ပုၼ်ႈၶဝ်ၸိူဝ်းဢၼ်သိုဝ်ႈဢၼ်ယူဝ်းၼၼ်ႉလႄႈ မၼ်းၸဝ်ႈပဵၼ်ၶိူင်ႈဢၼ်ႁႄႉလၢၵ်ႈၼၢၵ်ႈ တီႈၶဝ်ၸိူဝ်းဢၼ်ၸွမ်းလူၺ်ႈတြႃးသေလႄႈ ၵႂႃႇမႃးယူႇၼၼ်ႉဢေႃႈ။ မၼ်းၸဝ်ႈတၵ်းပႂ်ႉတူၺ်း လူတူၺ်းသဵၼ်ႈတၢင်းတြႃးယူႇလႄႈ ႁႄႉပၼ်ၵၢင်ႈပၼ် သဵၼ်ႈတၢင်းၶဝ်ၸိူဝ်းဢၼ်မၼ်းၸဝ်ႈႁၵ်ႉပႅင်းၼၼ်ႉဢေႃႈ။ ၵမ်းၼၼ်ႉ မႂ်းတၵ်းႁူႉၸႅင်ႈ တၢင်းဢၼ်ၵမ်ၵျၢင်ႉဢၼ်သိုဝ်ႈတေႃႇ တၢင်းဢၼ်ၸီႇယၢင်ႇၸွမ်းၼင်ႇတြႃး တၢင်းဢၼ်တႅပ်းတတ်း သိုဝ်ႈသိုဝ်ႈတေႃႇတေႃႇ ဢိၵ်ႇတင်းသဵၼ်ႈတၢင်း ဢၼ်လီဢၼ်ငၢမ်းၵႃႈတီႈၼၼ်ႉဢေႃႈ။ ၺၢၼ်ႇတၵ်းၶဝ်ႈၵႃႈၼႂ်းႁူဝ်ၸႂ်မႂ်းလႄႈ တၢင်းဢၼ်ႁူႉဢၼ်ၸႅင်ႈ တၵ်းပဵၼ်တၢင်းဢၼ်မူၼ်ႈဢၼ်ပျေႃႇ တီႈႁူဝ်ၸႂ်မႂ်းဢေႃႈ။ သမ်ႇမႃႇသတိ တၵ်းပႂ်ႉထိင်းမႂ်းယူႇလႄႈ တၢင်းဢၼ်ႁူႉႁၼ်ၵေႃႈ တၵ်းပႂ်ႉတူၺ်းမႂ်းယူႇဢေႃႈ။ ၺၢၼ်ႇတၵ်းၵႄႇသႄႇၼုၵ်ႈဢဝ်မႂ်း လွတ်ႈသေၵႃႈၼႂ်းသဵၼ်ႈတၢင်းဢၼ်ႁၢႆႉ ၵႃႈၼႂ်းမိုဝ်းၶဝ်ၸိူဝ်းဢၼ်ၸၢင်ႈလၢတ်ႈၵႂၢမ်းဢၼ်ၵူတ်ႉဢၼ်ငွၵ်း ၶဝ်ၸိူဝ်းဢၼ်ဝႄႈပိူင်ႈသဵၼ်ႈတၢင်း ဢၼ်သိုဝ်ႈယူဝ်းလႄႈ ၸွမ်းသဵၼ်ႈတၢင်းဢၼ်လပ်းသိင်ႇ ၶဝ်ၸိူဝ်းဢၼ်မူၼ်ႈပျေႃႇယူႇ ၼႂ်းတုၸရိၵ်ႈလႄႈ သွင်ႇသိူဝ်းယူႇ ၼႂ်းသဵၼ်ႈတၢင်းၵူတ်ႉဢၼ်ငေႃး ဢၼ်ႁူၵ်းဢၼ်ႁၢႆႉ ၶဝ်ၸိူဝ်းဢၼ်ၸွမ်းသဵၼ်ႈတၢင်း ဢၼ်ဢမ်ႇသိုဝ်ႈလႄႈ ၸွမ်းသဵၼ်ႈတၢင်းဢၼ်ၵူတ်ႉဢၼ်ငွၵ်း ဢိၵ်ႇတင်း ႁႂ်ႈလႆႈၵႄႇသႄႇၼုၵ်ႈဢဝ်မႂ်းလွတ်ႈသေၵႃႈၼႂ်းမိုဝ်း မႄႈယိင်းလေႃႉ မႄႈမွၵ်ႇယႃႈၼၼ်ႉ ဢဝ်သူပ်းၸၢင်ႈၶျေႃးဝွၼ်း မႄႈယိင်းဢၼ်ၸုၼ်ႉပႅတ်ႈ ၵေႃႉသေမၼ်း ဢၼ်သင်ႇသွၼ်ပၼ်မၼ်း ၸဵမ်မိူဝ်ႈမၼ်း ယင်းလဵၵ်ႉယင်းၼုမ်ႇၼၼ်ႉသေလႄႈ လူင်လိုမ်း ပတိၺၢၼ်ႇတြႃး ၽြႃးပဵၼ်ၸဝ်ႈမၼ်းၼၼ်ႉဢေႃႈ။ ႁိူၼ်းမၼ်းၼၼ်ႉ ၸၢပ်ႈသႅင်ႇၵၼ် တင်းတၢင်းတၢႆလႄႈ သဵၼ်ႈတၢင်းဢၼ်မၼ်းၸွမ်းၸိူဝ်းၼၼ်ႉ ၸၢပ်ႈသႅင်ႇၵၼ် ဝိၺိၺ်ႇတၢင်းတၢႆဢေႃႈ။ ၶဝ်ၸိူဝ်းဢၼ်ႁွတ်ႈထိုင်တီႈမၼ်းၼၼ်ႉ ဢမ်ႇလႆႈၶိုၼ်းဢွၵ်ႇၶိုၼ်းမႃး သေၵေႃႉသေၵူၼ်း၊ ဢမ်ႇလႆႈၶိုတ်းလႆႈထိုင်သဵၼ်ႈတၢင်းဢသၢၵ်ႈ။ ပိူဝ်ႈၼႆလႄႈ မႂ်းတၵ်းလႆႈၵႂႃႇမႃးယူႇၵႃႈၼႂ်းသဵၼ်ႈတၢင်း ၶဝ်ၸိူဝ်းဢၼ်လီဢၼ်ငၢမ်းၼၼ်ႉလႄႈ ပႂ်ႉၸွမ်းသဵၼ်ႈတၢင်းၶဝ်ၸိူဝ်းဢၼ် သိုဝ်ႈဢၼ်တေႃႇၼၼ်ႉယူႇတိၵ်းတိၵ်းဢေႃႈ။ ၶဝ်ၸိူဝ်းဢၼ်သိုဝ်ႈလီယူဝ်းလီၼၼ်ႉ တၵ်းယူႇၵႃႈၼႂ်းမိူင်းၸဝ်ႈလႄႈ ၶဝ်ၸိူဝ်းဢၼ်ၸေးၸုမ်ႇၼၼ်ႉ တၵ်းတူၵ်းတီႈယူႇတီႈသဝ်းၵႃႈၼႂ်းၼၼ်ႉဢေႃႈ။ ၶဝ်ၸိူဝ်းဢၼ်ဢမ်ႇတြႃးၼၼ်ႉၸမ်ႉ တၵ်းလႆႈၶၢမ်ႇတၢင်းဢၼ်ပႄႇပႅတ်ႈ ၵႃႈၼႂ်းမိူင်းၸဝ်ႈလႄႈ ၶဝ်ၸိူဝ်းဢၼ်ႁဵတ်းတၢင်းဢၼ်ပႅတ်ႉဢၼ်လႅၼ်ၼၼ်ႉ တၵ်းလႆႈၶၢမ်ႇတၢင်းဢၼ်ထွတ်ႇထူၺ်ႈပႅတ်ႈဢေႃႈ။